လႆႈပႆထၢႆႇၼႆႉ ၶဝ်ၵေႃႈပၼ်ၵၼ်ၼႃႇ သႅင်ႈႁေႃးမႃး ထၢႆႇပဵၼ် ဢိၼ်ႇသိူတ်ႉ ၼႆႉၶဝ်ပၼ်ၵၼ် ပၼ်ၵၼ်တီႈၼႃႈ ဢဝ်ၵၼ်ၼႆႉၵႂႃႇမႃးၼႆႉၵေႃႈလႆႈၼႃႇ။ ယဝ်ႉၶိုဝ်း ဢဝ်ၵႅမ်ႇမရႃႇလူင်းပႆႁၢင်ႈဝႆႉၼႃႇ ၶႂ်ႈမွပ်ႈပၼ်ဝႆႉ ဢဝ်တူဝ်ၵႂႃႇ။ ဢေႃႈၶႃႈ တႃႇတေယိုၼ်ႈဢၢပ်ႈပၼ် ၶႅပ်းပီၵွၼ်းၶမ်း တီႈႁူဝ်ပဝ်ႈလူင် ၸဝ်ႈပၢင်ႇၾႃႉ ႁူဝ်ပဝ်ႈလူင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈၼၼ်ႉ ၶဝ်ယူႇၵႃႈၼႆႉသေ ၽိတ်ႈမွၵ်ႇဢဝ် ၽူႈၼမ်းၼႃႈ ၼိုင်ႈႁဝ်းၶႃႈ မႃးယိုၼ်ႈဢၢပ်ႈပၼ်သေၵမ်းၶႃႈ။ ၵွပ်ႈဝႃႈ ဝၼ်းမိူဝ်ႈၼႆႉ တီႈႁူဝ်ပဝ်ႈလူင်ႁဝ်းၶႃႈ မီးၵၢၼ်လမ်ႇလွင်ႈသေ ဢမ်ႇၶိုၼ်ႈႁွတ်ႈၽႅဝ်ပၢင်ၵႅဝ်ႈႁဝ်းၶႃႈၼႆလႄႈ တႃႇတေတၢင်တူဝ် ၽူႈၼမ်း ႁူဝ်ပဝ်ႈလူင်ႁဝ်းၶႃႈသေ မႃးပႂ်ႉႁပ်ႉဢဝ်ၼၼ်ႉၼႆ ၶဝ်ယူႇတီႈၼႆႈသေ ၽိတ်ႈမွၵ်ႇဢဝ် ၸဝ်ႈသိုၵ်းၸၢႆးသူႉ ၽူႈၼမ်းၼႂ်းသွင် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ တၢင်တူဝ်မႃးႁပ်ႉဢဝ် ယႂ်ႇၼမ်သေၵမ်းၶႃႈ။ ဢေႃႈၶႃႈ သမ်ႉတေပႃး တီႈၸုမ်းၼၢင်းယိင်းၸိုင်ႈတႆးႁဝ်းၶႃႈ တေမႃးတွၼ်ႈၶူဝ်းမွၵ်ႇ ပၼ်ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်လႆႈႁပ်ႉ သူးပီၵွၼ်းၶမ်းၼၼ်ႉၼႆၶႃႈ။ ဢၼ်လႆႈႁပ်ႉပီၵွၼ်းၶမ်းၼႆႉ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈတဵမ် 50 ပီလႄႈ ပဵၼ်ႁဵတ်းပီၵွၼ်းၶမ်း ဢမ်ႇၸႂ်ႈၶႃႈ။ ႁပ်ႉဢဝ်ၼႃႈၵၢၼ်ပုၼ်ႈၽွၼ်း ႁၢပ်ႇထၢမ်းၵၢၼ်တပ်ႉသိုၵ်းၸိုင်ႈတႆး ႁၢပ်ႇထၢမ်းၵၢၼ် SSA တဵမ် 50 ပီယဝ်ႉလႄႈ လႆႈႁပ်ႉပီၵွၼ်းၶမ်းၼႆၶႃႈ။ ပဵၼ်ပီၵွၼ်းၶမ်း SSA ၶႃႈ။ ႁပ်ႉပႃးၶူဝ်းမွၵ်ႇ ဢၼ်မုၵ်ႉၸုမ်းၼၢင်းယိင်းႁဝ်းၶႃႈ တေမႃးယိုၼ်ႈဢၢပ်ႈပၼ်သေၵမ်းၶႃႈ။ တၢင်တူဝ်မုၵ်ႉၸုမ်းၼၢင်းယိင်းသေ ၸဝ်ႈပႃႈဢွင်ႇႁဝ်းၶႃႈ ယိုၼ်ႈဢၢပ်ႈပၼ်ၶူဝ်းမွၵ်ႇၼႆၶႃႈ။ တၢင်တူဝ်ၸဝ်ႈသိုၵ်း တၢင်တူဝ်ႁူဝ်ပဝ်ႈလူင် ၸဝ်ႈပၢင်ႇၾႃႉႁဝ်းၶႃႈသေ ၸဝ်ႈသိုၵ်းၸၢႆးသူႉႁဝ်းၶႃႈ ၶိုၼ်းသိုပ်ႇႁပ်ႉဢဝ်ၶူဝ်းမွၵ်ႇ ဢၼ်မုၵ်ႉၸုမ်းၼၢင်းယိင်း ယိုၼ်ႈဢၢပ်ႈပၼ်ၼၼ်ႉၼႆၶႃႈ။ သိုပ်ႇသေ တႃႇတေမႃးႁပ်ႉဢဝ်ပီၵွၼ်းၶမ်း ထႅင်ႈၼၼ်ႉၼႆ ၶဝ်ယူႇတီႈၼႆႈသေ ၽိတ်ႈမွၵ်ႇဢဝ် ၸွမ်သိုၵ်းၸဝ်ႈၶိူဝ်းတႆး ၵႅမ်ႁူဝ်ပဝ်ႈထီႉၼိုင်ႈႁဝ်းၶႃႈ မႃးႁပ်ႉဢဝ်ၶႅပ်းပီၵွၼ်းၶမ်းသေၵမ်းၶႃႈ။ ၼႆၵေႃႈ မုၵ်ႉၸုမ်းၼၢင်းယိင်းႁဝ်းၶႃႈ ၵေႃႈတေမႃးယိုၼ်ႈဢၢပ်ႈပၼ် ပႃးၶူဝ်းမွၵ်ႇၼႆၶႃႈ။ တၢင်တူဝ်မုၵ်ႉၸုမ်းၼၢင်းယိင်းၸိုင်ႈတႆးႁဝ်းၶႃႈသေ ပီႈၼၢင်းလိူၼ်ႁဝ်းၶႃႈ တေမႃးယိုၼ်ႈၼွပ်ႈပၼ်ၶူဝ်းမွၵ်ႇၼႆၶႃႈ။ ႁပ်ႉပၼ်ပႃးၶူဝ်းမွၵ်ႇ ဢၼ်တီႈမုၵ်ႉၸုမ်းၼၢင်းယိင်းႁဝ်း တေမႃးတွၼ်ႈၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼၢင်းလိူၼ်ႁဝ်းၶႃႈ တၢင်တူဝ်မုၵ်ႉၸုမ်းၼၢင်းယိင်းၸိုင်ႈတႆးသေ မႃးယိုၼ်ႈဢၢပ်ႈပၼ်ၶူဝ်းမွၵ်ႇၼၼ်ႉ တီႈတႄႉဝႃႈဝႃႈယူႇၶႃႈ။ သိုပ်ႇသေ တႃႇတေမႃးႁပ်ႉဢဝ်ပီၵွၼ်းၶမ်း ထႅင်ႈၸဝ်ႈၼိုင်ႈၼႆ ၶဝ်ယူႇတီႈၼႆႈသေ ၽိတ်ႈမွၵ်ႇဢဝ် ၸဝ်ႈသိုၵ်းလူင်ပိုၼ်းမိူင်း ၵႅမ်ၽူႈပွင်ၵၢၼ်သိုၵ်း ထီႉသွင်ႁဝ်းၶႃႈ မႃးႁပ်ႉဢဝ်ပီၵွၼ်းၶမ်းသေၵမ်းၶႃႈ။ ဢၼ်ႁဝ်းၶႃႈ ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ ယိုၼ်ႈဢၢပ်ႈပၼ် ၶႅပ်းပီၵွၼ်းၶမ်း တီႈၽူႈယႂ်ႇၵူၼ်းလူင်ႁဝ်းၶႃႈၼႆႉ ႁၢပ်ႇထၢမ်းၵၢၼ်တပ်ႉသိုၵ်းၸိုင်ႈတႆး ၶွပ်ႈထူၼ်ႈ 50 ပီၶႃႈ။ သိုပ်ႇသေ တၢင်တူဝ်မုၵ်ႉၸုမ်းၼၢင်းယိင်းၸိုင်ႈတႆးႁဝ်းၶႃႈ ပီႈၼၢင်းသႅင်ၼူၼ်းၼေႃႈ တေမႃးယိုၼ်ႈဢၢပ်ႈပၼ်ၶူဝ်းမွၵ်ႇ တီႈၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်လႆႈႁပ်ႉပီၵွၼ်းၶမ်းၼႆၶႃႈ။ ဢေႃႈ ၸိူင်ႉၼႆ ၶဝ်ယူႇတီႈၼႆႈသေ ယိၼ်းၸူမ်းၶွပ်ႈၸႂ်ထိုင် ၽူႈၼမ်းၼႃႈၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆး ဢေႃႈၶႃႈ ဢေႃႈၶႃႈ ၽူႈၼမ်းၼႃႈၶႃႈ ပႆႇယဝ်ႉၶႃႈ။ တေမီးမုၵ်ႉၸုမ်းၼၢင်းယိင်းႁဝ်းၶႃႈ တေမႃးတွၼ်ႈပၼ်ၶူမ်ႉမွၵ်ႇထႅင်ႈၼႆၶႃႈ။ တၢင်တူဝ် မုၵ်ႉၸုမ်းၼၢင်းယိင်းၸိုင်ႈတႆးသေ ပီႈၼၢင်းၼူၼ်းသႅင်ႁဝ်းၶႃႈ တေမႃးယိုၼ်ႈဢၢပ်ႈပၼ်ၶူမ်ႉမွၵ်ႇ တၢမ်းတီႈ ၽူႈၼမ်းၼႃႈၼိုင်ႈႁဝ်းၶႃႈ ၸွမ်သိုၵ်းလူင် ၸဝ်ႈသိူဝ်ထႅၼ်း ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၼၢင်းၼူၼ်းသႅင်ႁဝ်းၶႃႈ မႃးယိုၼ်ႈဢၢပ်ႈပၼ်ၶူမ်ႉမွၵ်ႇတီႈ ၽူႈၼမ်းၼႃႈၼိုင်ႈႁဝ်း ဢၼ်တႄႉတႄႉဝႃႈဝႃႈယူႇၶႃႈ။ ဢၼ်လႆႈဝႃႈ ယိုၼ်ႈဢၢပ်ႈပၼ်ၶႅပ်းပီၵွၼ်းၶမ်း တီႈပူႇယႂ်ႇၵူၼ်းလူင်ႁဝ်းၶႃႈ ၸိူဝ်းလႆႈႁပ်ႉသူးပီၵွၼ်းၶမ်းၸိူဝ်းၼၼ်ႉ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၸွမ်သိုၵ်းလူင် ၸဝ်ႈသိူဝ်ထႅၼ်း ၽူႈၼမ်းၼႃႈၼိုင်ႈႁဝ်း တႄႉတႄႉဝႃႈဝႃႈယူႇၶႃႈ။ မိူဝ်ႈၵႆႈ ဢိင်ၼိူဝ်ၶၢဝ်းယၢမ်းသေ ဢမ်ႇလႆႈတၼ်းလူဢၢၼ်ႇၼႄ ပိုၼ်းၵႅပ်ႈဢၼ်လႆႈႁပ်ႉ ပီၵွၼ်းၶမ်းၼၼ်ႉၼႆ ၶဝ်တေယူႇတီႈၼႆႈသေ လူဢၢၼ်ႇၼႄ ပိုၼ်းၵႅပ်ႈၵူၼ်းလူင်ႁဝ်းၶႃႈ ၸိူဝ်းလႆႈႁပ်ႉပီၵွၼ်းၶမ်းၵႂႃႇၼၼ်ႉ ပိုၼ်းၵႅပ်ႈၶဝ်ၸဝ်ႈၼႆၶႃႈ။ ပိုၼ်းတူဝ်တီႈၵႅပ်ႈ ၽူႈႁူဝ်ပဝ်ႈလူင် ၸဝ်ႈပၢင်ႇၾႃႉႁဝ်းၶႃႈ ၸိုဝ်ႈသဵင် ၸိုဝ်ႈၵဝ်ႇ ၸိုဝ်ႈမႂ်ႇၶႃႈ သၢင်ႇပဵင်း ႁွင်ႉပၢင်ႇၾႃႉ ပီၵိူတ်ႇ 1951 ၸိုဝ်ႈပေႃႈမႄႈ လုင်းယူႇ ပႃႈၼေႃႇ ၸိုဝ်ႈမေး ပႃႈသႅင်ဢွၼ်ႇ ၸိုဝ်ႈလုၵ်ႈလၢင်း ၸၢႆးၽူင်းၼုမ်ႇ ၼၢင်းသႅင်ၼုမ်ႇ ၼၢင်းသႅင်မွၼ်းၼုမ်ႇ ၸၢႆးဝုၼ်းဢွင်ႇ ၸၢႆးယွတ်ႈသႅင် ၼၢင်းၶမ်းသႅင် ပီႈၼွင်ႉၸမ်ၸႂ် လုင်းသၢင်ႇထွၼ်း တီႈယူႇ ဝၢၼ်ႈၶူဝ်ၶမ်း ဢိူင်ႇပႃႇၸၢင်ႇ ၸႄႈဝဵင်းမၢႆ 7 မိူင်းၵၢဝ် ၸႄႈတွၼ်ႈမၢႆ 1 တူင်ႇဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ။ ၸိူဝ်ႉၶိူဝ်းၽႃႇသႃႇတႆး ပုတ်ႉထ ၼမ်းၵလိၵ်ႈလၢႆး မေႃလိၵ်ႈတႆး ၼႃႈၵၢၼ်တီႈႁိူၼ်း ႁဵတ်းႁႆႈၼႃး ပီႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ပဵၼ်ပီၶဝ်ႈသိုၵ်းၶႃႈ 1969 တေႃႇထိုင်လႆႈမႃးႁပ်ႉပီၵွၼ်းၶမ်း ဝၼ်းမိူဝ်ႈၼႆႉၶႃႈ။ မၢႆၶပ်းတူဝ် 001769။ ၸၼ်ႉသိုၵ်းၼႃႈၵၢၼ် ယၢမ်းလဵဝ် ၸွမ်သိုၵ်းလူင် ႁပ်ႉတၢၼ်းႁႅင်းၼႃႈၵၢၼ် ႁူဝ်ပဝ်ႈလူင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႃႈၶႃႈ။ ၶဝ်ႈသိုၵ်းမႃးတီႈၸဝ်ႈယွတ်ႈၶိူဝ်း ၼႃႈၶႃႈ၊ ယူႇၼႂ်းတပ်ႉထႅဝ်သၢႆၶမ်း သိုပ်ႇၶၢႆႉယူႇၼႂ်းတပ်ႉထႅဝ်ၶမ်းၶွင်ႇ ပႃႈတႂ်ႈလွင်ႈၵုမ်းၵမ် ၸဝ်ႈၸၢႆးႁၢၼ်သိုၵ်းမႃး ႁပ်ႉပုၼ်ႈၽွၼ်း ႁဵတ်းဢေႃးတလီႇ ၸဝ်ႈၵူး ၶၢႆႉမႃးယူႇၸွမ်းၸဝ်ႈသိူဝ်ၼုမ်ႇ ႁပ်ႉပုၼ်ႈၽွၼ်းပဵၼ်ၽူႈၵွၼ်းတပ်ႉမူႇ တပ်ႉႁူမ်ႇလူမ်ႈ ၸဝ်ႈသိူဝ်ၼုမ်ႇ ၶၢႆႉၵႂႃႇယူႇၼႂ်းၽၢႆႇဢုပ်ႉပိူင်ႇ ယိပ်းၼႃႈလိၼ်မၢႆ 2 ပွတ်းမိူင်းသူႈ မိူင်းဢွတ်ႇ ႁပ်ႉပုၼ်ႈၽွၼ်းပဵၼ်ၽူႈၵွၼ်းတပ်ႉၵွင် 801 ႁပ်ႉပုၼ်ႈၽွၼ်းပဵၼ်ပျူႇႁႃႇ 718 ႁပ်ႉပုၼ်ႈၽွၼ်းပဵၼ်ၽူႈၸတ်းၵၢၼ်တပ်ႉ ၵၢၼ်သိုၵ်းတပ်ႉၸုမ်း PM ၼႆႉ တပ်ႉၸုမ်းမၢႆ 1 ၼႃႈၶႃႈ။ ႁပ်ႉပုၼ်ႈၽွၼ်းပဵၼ်ၽူႈၵွၼ်းတပ်ႉၸုမ်းမၢႆ 1 ႁပ်ႉပုၼ်ႈၽွၼ်းပဵၼ်ၵႅမ် ၽူႈပွင်ၵၢၼ်သိုၵ်းလႄႈ ၽူႈၵွၼ်းတပ်ႉၸုမ်း 1 ႁပ်ႉပုၼ်ႈၽွၼ်းပဵၼ်ၽူႈပွင်ၵၢၼ်သိုၵ်း SSA ႁပ်ႉပုၼ်ႈၽွၼ်းပဵၼ်ၽူႈပွင်ၵၢၼ်ၵူႈလွင်ႈလွင်ႈ SSPP/SSA ႁပ်ႉပုၼ်ႈၽွၼ်းပဵၼ်ႁူဝ်ပဝ်ႈလူင် SSPP/SSA တေႃႇယၢမ်းလဵဝ်ၶႃႈ။ ၼႆႉပဵၼ်ပိုၼ်းၵႅပ်ႈႁူဝ်ပဝ်ႈလူင် ၸဝ်ႈပၢင်ႇၾႃႉႁဝ်းၶႃႈ ဢၼ်လႆႈႁပ်ႉပီၵွၼ်းၶမ်း ဝၼ်းမိူဝ်ႈၼႆႉၶႃႈ။ ၵမ်းၼႆႉမႃး ပိုၼ်းၵႅပ်ႈ ၵႅမ်ႁူဝ်ပဝ်ႈၼိုင်ႈႁဝ်းၶႃႈ ၸွမ်သိုၵ်း ၸဝ်ႈၶိူဝ်းတႆး ဢၼ်လႆႈႁပ်ႉပီၵွၼ်းၶမ်း မိူဝ်ႈၼႆႉၶႃႈ။ ၸိုဝ်ႈသဵင် ၸၢႆးလိူၼ် ႁွင်ႉ ၸဝ်ႈၶိူဝ်းတႆး ပီၵိူတ်ႇ 1950 ၸိုဝ်ႈပေႃႈမႄႈ လုင်းသၢမ် ပႃႈယူင်ႇ ၸိုဝ်ႈလုၵ်ႈလၢင်း ၸၢႆးယွတ်ႈၶိူဝ်းသႅင် ၼၢင်းဢွင်ၸႅင်ၶိူဝ်း ၸၢႆးမၢဝ်ႇ ပီႈၼွင်ႉၸမ်ၸႂ် လုင်းသၢင်ႇလႃႉ ၸႃႇတိတီႈယူႇ ဝၢၼ်ႈၶူဝ်လွင်း ပွၵ်ႉ 12 ၸႄႈဝဵင်းလႃႈသဵဝ်ႈ ၸိူဝ်ႉၶိူဝ်း ၽႃႇသႃႇ ပဵၼ်တႆး ၵိူဝ်းယမ်ပုတ်ႉထ ၼမ်ႉၵတ်ႉလိၵ်ႈလၢႆး ယူႇၵျွင်းမုၼ်ၸဝ်ႈ ၼႃႈၶႃႈ။ ၸၼ်ႉ 3 ၼႃႈၵၢၼ်တီႈႁိူၼ်း ႁဵတ်းႁႆႈၼႃး ပီၶဝ်ႈႁၢပ်ႇထၢမ်းၵၢၼ် သိုၵ်းၵႃႈ 1968 မၢႆၶပ်ႉတူဝ် 01314 ၸၼ်ႉသိုၵ်းယၢမ်းလဵဝ် ပဵၼ်ၸွမ်သိုၵ်းၵႃႈ ၼႃႈၵၢၼ်ပုၼ်ႈၽွၼ်း ၵႅမ်ႁူဝ်ပဝ်ႈထီႉၼိုင်ႈ။ မုၵ်ႉၸုမ်းဢၼ်ယၢမ်ႈၶဝ်ႈမႃး ပႃႇတီႇၵၢၼ်မိူင်း ဢၼ်ယၢမ်ႈႁဵတ်းမႃးၼၼ်ႉ SUA ၼႆႉ မၢႆတွင်း ဢၼ်လႆႈႁၢပ်ႇထၢမ်းၵၢၼ်သိုၵ်း ဢၼ်လႆႈဢဝ်ပုၼ်ႈၽွၼ်းမႃးၸိူဝ်းၼၼ်ႉ ပဵၼ်ၽူႈၽွင်းငမ်း ၽူႈၸတ်းၵၢၼ်ၸႄႈဝဵင်း ၽူႈၵွၼ်းတပ်ႉၽႄ ၽူႈၵွၼ်းတပ်ႉၵွင် ႁွင်ႈၵၢၼ်မၢၵ်ႈမီး ႁွင်ႈၵၢၼ်ဢုပ်ႉပိူင်ႇ ၵႅမ်ၽူႈၵွၼ်းတပ်ႉၸုမ်းၼိုင်ႈ ၵႅမ်ၽူႈပွင်ၵၢၼ် ၵူႈလွင်ႈလွင်ႈ ထီႉၼိုင်ႈ SSPP ၵႅမ်ႁူဝ်ပဝ်ႈ SSPP SSA ၵႅမ်ႁူဝ်ပဝ်ႈထီႉၼိုင်ႈ SSPP SSA ၼႆႉပဵၼ်ပိုၼ်း ၵႅမ်ႁူဝ်ပဝ်ႈၼိုင်ႈႁဝ်းၶႃႈ ၸွမ်သိုၵ်းၸဝ်ႈၶိူဝ်းတႆး ၼႆၶႃႈ။ ထိုင်မႃး ထႅင်ႈၸဝ်ႈၼိုင်ႈ ၸဝ်ႈသိုၵ်းလူင်ပိုၼ်းမိူင်းႁဝ်းၶႃႈ ဢၼ်လႆႈႁပ်ႉပီၵွၼ်းၶမ်း မိူဝ်ႈၼႆႉၼိုင်ႈၵေႃႉၶႃႈ။ ၸိုဝ်ႈသဵင် ၸိုဝ်ႈၵဝ်ႇ ၸိုဝ်ႈမႂ်ႇ ၸၢႆးပၢင်ႇ ၼႆၶႃႈ။ ႁွင်ႉၸဝ်ႈပိုၼ်းမိူင်း ပီၵိူတ်ႇ 1951 ၼီႈ ၸိုဝ်ႈပေႃႈမႄႈ ၼၼ်ႉ လုင်းၼၼ်ႇတိယႃႉ ၼၢႆးမၼ်ႈ ၸိုဝ်ႈမႄႈ ၼၢင်းသူၺ်ႇယိင်ႇ ၸိုဝ်ႈလုၵ်ႈလၢင်း ၼၢင်းယဵၼ် ၼၢင်းႁၢၼ်ႇ ၸၢႆး ၼၢင်းမူ ၼႆၶႃႈ။ မီးပီႈၼွင်ႉ မီးလုၵ်ႈလၢင်းသီႇၵေႃႉ ပီႈၼွင်ႉၸမ်ၸႂ် ၸၢႆးသႃႇ တီႈယူႇဝၢၼ်ႈၸဵၼ်း ဢိူင်ႇဝၢၼ်ႈၸဵၼ်းၶႃႈ ၸႄႈဝဵင်းမေႃႇၽႃႉ ၸိူဝ်ႉၶိူဝ်း ၽႃႇသႃႇပဵၼ်တႆး ပုတ်ႉထ မေႃလိၵ်ႈလၢႆးတႆး ၼႆၶႃႈ။ ၼႃႈၵၢၼ်တီႈႁိူၼ်းၼႆႉ ႁဵတ်းၵၢၼ်ႁႆႈၼႃးၶႃႈ။ ပီၶဝ်ႈႁၢပ်ႇထၢမ်းၵၢၼ်သိုၵ်း ပီ 1970 ၼီႈ မၢႆၶပ်ႉတူဝ် 01998 ဢေႃႈ ၵႃႈၼႆႉ ၽိတ်းဝႆႉၶႃႈ ပဵၼ် 1968 ၼီႈၼႆၶႃႈ ပီၶဝ်ႈသိုၵ်းၶႃႈ။ ၸၼ်ႉသိုၵ်းၼႃႈၵၢၼ် ၸၼ်ႉသိုၵ်းယၢမ်းလဵဝ် ပဵၼ်ၸဝ်ႈသိုၵ်းလူင် ႁပ်ႉမႃးၼႃႈၵၢၼ်ၵႅမ် ၽူႈပွင်ၵၢၼ်သိုၵ်းထီႉသွင် လုမ်းပွင်ၵၢၼ်သိုၵ်းၼႆႉၶႃႈ။ ပီ 1976 လႆႈၸၼ်ႉႁူဝ်ႁၢၼ် ၵႅမ်ႁူဝ်ထႅဝ် 1977 ၸၼ်ႉႁူဝ်သိုၵ်း ယိပ်းထႅဝ် 1979 ပဵၼ်ၸၼ်ႉႁူဝ်သိုၵ်းလူင် ယိပ်းမူႇလႄႈ ၵႅမ်ၽူႈၵွၼ်းတပ်ႉၽႄၼိုင်ႈ တပ်ႉၵွင်ၼိုင်ႈ 1981 ၸၼ်ႉၵႅမ်ၶုၼ်ႁၢၼ် ယိပ်းတပ်ႉႁူမ်ႇလူမ်ႈ ၸဝ်ႈၵေႃးလိင်ႇတႃႉ 1990 ၸၼ်ႉၶုၼ်ႁၢၼ် တိုၵ်ႉယိပ်းႁူမ်ႇလူမ်ႈ ၸဝ်ႈၵေႃးလိင်ႇတႃႉ 1993 ၸၼ်ႉၶုၼ်သိုၵ်း ႁဵတ်းၵႅမ်တပ်ႉၵွင် 801 သေ ၶိုၼ်းလုၵ်ႉတီႈတပ်ႉၵွင် 801 မႃးယိပ်းတပ်ႉႁူမ်ႇလူမ်ႈ ၸဝ်ႈသိုၵ်းဢွင်ႇမိူင်း ပီ 1995 ၸၼ်ႉၶုၼ်သိုၵ်းလူင် ႁဵတ်းၽူႈၵွၼ်းတပ်ႉၵွင် 601 ပီ 1998 လႆႈႁပ်ႉပုၼ်ႈၽွၼ်း ပဵၼ်ၽူႈၵွၼ်းၼႃႈလိၼ်သိုၵ်းမၢႆသၢမ် ပီ 2000 ၸၼ်ႉၶိုၼ်ႈပဵၼ်ၸၼ်ႉၸဝ်ႈႁၢၼ် တိုၵ်ႉႁဵတ်းၽူႈၵွၼ်းၼႃႈလိၼ်သိုၵ်းမၢႆသၢမ် ပီ 2011 ၼီႈ ၶိုၼ်ႈၸၼ်ႉၸဝ်ႈသိုၵ်း လႆႈႁပ်ႉပုၼ်ႈၽွၼ်းပဵၼ် ၽူႈၵွၼ်းတပ်ႉၸုမ်းမၢႆ 36 ပီ 2013 ၼီႈ လႆႈႁပ်ႉပုၼ်ႈၽွၼ်းပဵၼ် ၽူႈၵွၼ်းတပ်ႉငဝ်ႈသိုၵ်း 918 ပီ 2015 လႆႈႁပ်ႉပုၼ်ႈၽွၼ်းပဵၼ်မႃး ၵႅမ်ၽူႈပွင်ၵၢၼ်သိုၵ်းထီႉသွင်ယူႇယဝ်ႉ။ ၼႆႉပဵၼ်ပိုၼ်းၵႅပ်ႈ ၽူႈယႂ်ႇၵူၼ်းလူင်ႁဝ်းၶႃႈ သၢမ်ၸဝ်ႈ ဢၼ်လႆႈႁပ်ႉပီၵွၼ်းၶမ်း ဝၼ်းမိူဝ်ႈၼႆႉၶႃႈ။ ဢၼ်လႆႈႁပ်ႉပီၵွၼ်းၶမ်းၼႆႉၼႆၵေႃႈ ၸႂ်ႈဝႃႈ ဢႃႇယုဢသၢၵ်ႈတဵမ် 50 ပီလႄႈ လႆႈႁပ်ႉပီၵွၼ်းၶမ်း ဢမ်ႇၸႂ်ႈၼႆ မိူဝ်ႈၵႆႈၵေႃႈ ပိုၼ်ၽၢဝ်ႇဢဝ်ၵမ်းၼိုင်ႈ ၶဝ်ႈႁၢပ်ႇထၢမ်းၵၢၼ် တပ်ႉသိုၵ်းၸိုင်ႈတႆး SSA ၸဵမ်မိူဝ်ႈၶဝ်ႈႁၢပ်ႇထၢမ်းၵၢၼ် တပ်ႉသိုၵ်းၸိုင်ႈတႆးမႃးသေ ဢမ်ႇႁိူင်ႈဢမ်ႇၵိူင်း ဢမ်ႇၶၢႆႉၵႂႃႇတၢင်းလႂ် ဢမ်ႇၵိုတ်းလိုဝ်ႈ ၵိုတ်းပေႃး သေၶၵ်ႉသေငၵ်ႉ သေတွၼ်ႈၼႆလႄႈ ထိုင်မႃးဝၼ်းမိူဝ်ႈၼႆႉ လႆႈႁပ်ႉပီၵွၼ်းၶမ်း ႁၢပ်ႇထၢမ်းၵၢၼ် SSA ၶႃႈ။ သိုပ်ႇသေ ၵမ်းၼႆႉ တႃႇတေလႆႈပီၵွၼ်းငိုၼ်းၶႃႈ၊ တႃႇတေႁပ်ႉပီၵွၼ်းငိုၼ်းၼၼ်ႉၼႆ တေမီး ၵေႃႇမတီႇငဝ်ႈငုၼ်း ႁွင်ႈၵၢၼ်လူင်ငဝ်ႈငုၼ်း ႁွင်ႈၵၢၼ်လူင်ၽၢႆႇဢုပ်ႉပိူင်ႇ ဢၼ်တေလႆႈႁပ်ႉသူးၼၼ်ႉၼႆ တႃႇတေမႃးယိုၼ်ႈပၼ်သူးပီၵွၼ်းငိုၼ်းၼၼ်ႉၼႆ ၶဝ်ယူႇတီႈၼႆႈသေ ၽိတ်ႈမွၵ်ႇဢဝ် ၵႅမ်ႁူဝ်ပဝ်ႈထီႉသွင်ႁဝ်းၶႃႈ မႃးယိုၼ်ႈဢၢပ်ႈပၼ်သေၵမ်းၶႃႈ။ တႃႇတေမႃးႁပ်ႉဢဝ်သူးပီၵွၼ်းငိုၼ်း တၢင်တူဝ်ႁွင်ႈၵၢၼ်ႁူင်းငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးသေ ၶႃႈယူႇတီႈၼႆႈ ၽိတ်ႈမွၵ်ႇဢဝ်